ႁႃး ၵူၼ်းလူင်ဢီႈသင် ပေႃးတၼ်းဝႃႈ လုၵ်ႈဢွၼ်ႇၼႃႇလူး မိူၼ်ၵဝ်ၼႆႉ ဢိတ်းၵဝ်ပဵၼ်လုၵ်ႈဢွၼ်ႇ ၵဝ်ၵႄႈသူၵွၼ်ႇၼၼ်ႉၼႄႇ။ မိူဝ်ႈယၢမ်းၼင်ႇၼၼ် ၼၢင်းသိူဝ်းမၼ်းၵေႃႈ ပဵၼ်ဢၼ်ၸႂ်လမ်ႁႅင်းၼႃႇယဝ်ႉလႄႈ ၸင်ႇလႆႈလုၵ်ႉပၢႆႈၶဝ်ႈမႃးႁႃၸၢႆးၸိူမ်းၼၼ်ႉသေ မႃးၶပ်းၶိုင်ပၼ်မၼ်းၸၢႆး တူၵ်းလူင်းလူင်းၵႂႃႇတႂ်ႈၶူင်ႇၼၼ်ႉၵမ်းလဵဝ်ယူႇယဝ်ႉ။ ၽွင်းယၢမ်းၼင်ႇၼၼ်တႄႉၵေႃႈ ႁဝ်းၵေႃႈဢမ်ႇႁၼ်ၸွမ်းၼင်ႇၵဝ်ႇၼႃႇ။ မၼ်းၼၢင်းၶပ်းၶိုင်ပၼ်ၸၢႆးသိူဝ်းမၼ်းယဝ်ႉ တူဝ်လီငၢမ်းယဝ်ႉၵေႃႈ ၸင်ႇလႆႈပၢႆႈၶဝ်ႈမႃးၼင်ႈၶိုၼ်းမိူၼ်ၵဝ်ႇ။ ႁိူဝ်ႉ မႄႈႁဝ်းလႆႈၵျၢမ်းၵျႃႉၼၼ်ႉမႃး။ မိူဝ်ႈယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ ၸၢႆးသိူဝ်းမၼ်းၵေႃႈ ဢမ်ႇၶႂ်ႈပဵၼ်တူဝ်ပဵၼ်တိၼ်သေဢိတ်း လုၵ်ႉၶိုၼ်ႈမႃးႁၼ်ဢဝ်မိုဝ်းမၼ်းၵူၺ်းယဝ်ႉ။ ႁဵတ်းလွင်ႈယွင်ႇဢီႈသင်ၵႂႃႇလႃႇၼႆႉ။ ၶၢဝ်းယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ ပေႃႈထဝ်ႈၶဝ်ၵေႃႈ ၸင်ႇလႆႈႁွတ်ႈမႃးထိုင်တီႈၼႆႈ။ ႁဵတ်းသင်ၵၼ်ဢႃႈ ဢေႈ လုၵ်ႈဢွၼ်ႇၸိူဝ်းၼႆႉ။ ၼွင်ႉမၼ်းၸၢႆးၵေႃႈ ၸင်ႇဝႃႈ ပေႃႈလဵင်ႉႁဝ်း ထုၵ်ႇမႄႈလဵင်ႉႁဵတ်းႁၢႆႉထႅင်ႈယဝ်ႉႁႃႉၼႆဝႃႈ။ ပေႃးမၼ်းဢမ်ႇႁူႉတေလၢတ်ႈဢီႈသင်ၵေႃႈ တမ်းမႃးယႃႇပေလၢတ်ႈယဝ်ႉလႃႈ။ ၶဝ်ၵေႃႈၸင်ႇဝႃႈ ဢိူဝ်ႈ မႄႈယိင်းႁၵ်ႉၼႆႉ မႄႈယိင်းႁဵတ်းႁၢႆႉ ဢိူဝ်ႈ ပေႃးၽူႈယိင်းၵျိူၵ်ႈၼႆႉ ၽူႈယိင်းႁႅမ်ၼႆဝႃႈ ၸႂ်ႈတႄႉၼႆမႃး။ ယိင်းဢွၼ်ႇ ၶမ်ႈၶိုၼ်းၼၼ်ႉ ပဵၼ်ၸိူင်ႉႁိုဝ်ၽွင်ႈလႃႇ ဢေႈ ၸေးၸိမ်ႇမၼ်း။ ၼၢင်းသိူဝ်းမၼ်းၵေႃႈ ပဵၼ်ဢၼ်ဝူၼ်ႉၵႂၢင်ႈယူႇ ယွၼ်ႉပိူဝ်ႈၶမ်ႈၶိုၼ်းၼၼ်ႉ ပေႃႈထဝ်ႈၶဝ်ၶင်ဝႆႉၶဝ်တင်းသွင်ယူႇ။ ၶမ်ႈၶိုၼ်းသူသွင်ၵေႃႉယူႇၸွမ်းၵၼ်ၼၼ်ႉၼႃႇ ပဵၼ်ၸိူင်ႉႁိုဝ်လၢႆလၢႆၼႆၵႂႃႇ။ ၸွင်ႇမၼ်းမီးလွင်ႈၶိုၵ်ႉၶႅမ်ႉႁႂ်ႈၼႆႁႃႉၼႆၵႂႃႇ။ ၼၢင်းလႆႈႁူႉတီႈပွင်ႇမၼ်းယဝ်ႉၵေႃႈ ၸင်ႇဝႃႈ ဢိူဝ်ႈ ၶမ်ႈၶိုၼ်းၼၼ်ႉၼၼ်ႉ ၶဝ်မတ်ႉၸွၵ်းပၼ်ၶႃႈၼၼ်ႉလႄႈ ပေႇၸႂ်ပေႇၶေႃးယဝ်ႉဝႃႈ။ ယၢမ်းၼၼ်ႉ တႆးၸိူဝ်းမၼ်းၵေႃႈ ထိုင်ၸင်ႇဝႃႈ ၵႆႉၵႅၼ်ႇတၢင်းၵိၼ်ၵႂႃႇယူႇယဝ်ႉ။ ႁဵတ်းသင်သူလႃႈလီႈဝႃႈ တႄႉလူင်ၼႆႉ သူၼႆႉတႄႉ ပဵၼ်လၢႆပဵၼ်လၢႆ။ ပေႃႈထဝ်ႈၼၼ်ႉၵေႃႈ ၸင်ႇဝႃႈ ၶမ်ႈၶိုၼ်းၼၼ်ႉ ပဵၼ်တၢင်းၽိတ်းလၢၼ်ၸၢႆးပေႃႈထဝ်ႈၵူၺ်း။ ၼင်ႇႁိုဝ်တေပဵၼ်တၢမ်ႇတၢင်းၽိတ်းၶဝ်ၼၼ်ႉ ပေႃႈထဝ်ႈတေၶပ်းၶိုင်ပၼ်ၶဝ်။ မိူဝ်ႈၽုၵ်ႈၼႆႉ ၵႂႃႇလႄႇပၢင်ပွႆးၵိၼ်ၵျေႃႇၵၼ်ၼႃႇ။ ပၢင်ပွႆးၵိၼ်ၵျေႃႇၵၼ်ၼႆႉ ၶႃႈလႅၼ်ႈတၢင်းပိူၼ်ႈၶဝ်ၼႆႉ။ ႁဵတ်းၼၼ်သေ မၼ်းၼၢင်းၵေႃႈ ၸင်ႇလႆႈမႃးႁဵတ်းႁၢင်ႈႁဵတ်းၽၢင်မၼ်းယူႇ။ သူႁဵတ်းႁၢင်ႈဢီႈသင်သေ မိူဝ်ႈၵႆႈပုၼ်ႉၼႆႉ ႁဝ်းပႂ်ႉသူၼႆႉ ႁိုင်ၼမ်တၼ်းယဝ်ႉၼႆႉ။ သူတေႁဵတ်းႁၢင်ႈယဝ်ႉတူဝ်ႈလီငၢမ်းလႃႇၼႆႉ ႁဝ်းပႂ်ႉႁိုင်ၼႃႇမေႃႈ။ မၼ်းၸၢႆးႁၼ်ၸိူင်ႉၼၼ်ၵေႃႈ ပဵၼ်တူၵ်းၸႂ်လူင်ဝႃႈ ဢီႈသင်လႃႇၼႆႉမႃး ပေႃးၼၼ်ဝႃႈ ၵႅဝ်ႈၼႃႈမႃးယဝ်ႉလူင်မေႃႈၵေႃႈ။ တႄႉ သူဢမ်ႇလူဝ်ႇၵႂႃႇတၢင်းလႂ်ယဝ်ႉလႃႈ ယူႇႁိူၼ်းလႃႈ။ ပဵၼ်သင်လႃႇဢေႈ။ ယွၼ်ႉပိူဝ်ႈသူၼႆႉ ႁၢင်ႈၸႃႉၼႃႇ ဢလၢမ်း တူၺ်းၼင်ၼႃႈတူသေၵဝ်ႇသေ ထၢၼ်ႈၼႆႉဝႃႈ။ ႁဝ်းၵႂႃႇၼႆႉ ႁဝ်းလီဢၢႆတၢင်ပိူၼ်ႈၼႃႇ။ သိူဝ်းမၼ်းၵေႃႈ ၸင်ႇဝႃႈ ပဵၼ်သင်လႄႈ သူလၢတ်ႈၸိူင်ႉၼႆၼႃႇ၊ ႁဝ်းႁဵတ်းႁၢင်ႈၶဝ်ႈတင်း 2 ၸူဝ်ႈမူင်းၼႆႉၼႃႇ၊ ႁိုဝ်သူတေလႆႈမီးၼႃႈမီးတႃ တီႈၼႂ်းၵႄႈၵၢင်ပိူၼ်ႈဢေႃႈ။ တႄႉ ဢၼ်သူႁဵတ်းၸိူင်ႉၼႆ ႁဝ်းလႆႈၼႃႈတၢင်းဢၢႆ တီႈၼႂ်းၵႄႈၵၢင်ပိူၼ်ႈ တႄႉဢမ်ႇဝႃႈယဝ်ႉဝႃႈ။ မိူဝ်ႈႁဵတ်းႁၢင်ႈသူ သူတူၺ်းႁၢင်ႈၽၢင်သူၼၼ်ႉလူး၊ ပိၵ်ႇတႃဝႃႈ လမ်ၵုမ်းငုမ်းဝႆႉၸိူင်ႉၼၼ်ၼႃႇ ႁၢင်ႈလီၼႃႇၼႆၵႂႃႇၼၼ်ႉ။ ႁဝ်းႁၢင်ႈလီ ပေႃးပဵၼ်တၢၼ်ႇၼႆႉ သူမၼ်းၶႂ်ႈမိူၼ်ႁိုဝ်ထႅင်ႈ။ ၵဝ်ၶၢၼ်ႉႁၼ်ၼႃႇၼႃႇဝႃႈၵေႃႈ ႁဝ်းတေၶပ်းၶိုင်ပၼ်သူၵူၺ်း၊ ႁဝ်းတေၵပ်းသိုပ်ႇႁႃၵူၼ်းႁဵတ်းႁၢင်ႈ မႃးႁဵတ်းႁၢင်ႈပၼ်သူ။ သိူဝ်းမၼ်းၵေႃႈ ၸင်ႇလႆႈၵပ်းသိုပ်ႇႁႃၵူၼ်းႁဵတ်းႁၢင်ႈၼၼ်ႉ မႃးႁဵတ်းႁၢင်ႈပၼ်မေးၼၢင်းမၼ်းၼႆယဝ်ႉ။ ပႂ်ႉတီႈၼႆႈၵမ်းၼႃႇ၊ ပေႃးတေၵႂႃႇၸိူင်ႉၼႆလႆႈ ႁဝ်းဢမ်ႇၵႂႃႇၼႆလႆႈတီႈလီ။ မိူဝ်ႈယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ ၵူၼ်းႁဵတ်းႁၢင်ႈၸိူဝ်းၼၼ်ႉၵေႃႈ ၸင်ႇလႆႈႁွတ်ႈမႃးထိုင်တီႈၼႆႈသေ မႃးႁဵတ်းပၼ်ႁၢင်ႈၼၢင်းသိူဝ်းမၼ်းၼႆႉ သမ်ႉပေႃးဢမ်ႇလူဝ်ႇဝႃႈႁိုဝ် ဢီးလႄႈဝႃႈ တၢင်းႁၢင်ႈလီၼႆတႄႉ။ ၶူမ်ႈပႃးတင်းၶိူင်ႈႁွႆႈတင်းတိုဝ်းၸိူဝ်းၼႆႉၵေႃႈ မႃးသႂ်ႇပၼ်မၼ်းၼၢင်းၼႆႉတႄႉ သမ်ႉပေႃးႁၢင်ႈၶိူင်ႈ မိူၼ်ၸိူင်ႉဝႃႈ မႃးႁၢင်ႈၶိူင်ႈၶိုၼ်ႈမိူင်းၼိူဝ်ဝႃႈၼႆ။ ယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ မၼ်းၼၢင်းၵေႃႈ ၸင်ႇလႆႈပၢႆႈလူင်းမႃး။ မိူဝ်ႈၽွင်းဢၼ်ၸၢႆးသိူဝ်းၼႆႉ တင်းလုၵ်ႈမၼ်းၸုၵ်းပႂ်ႉယူႇၼၼ်ႉၵူၺ်းၼင်ႇၵဝ်ႇ ႁၼ်လွင်ႈတၢင်းႁၢင်ႈလီဢွၼ်ႇၼၢင်းသိူဝ်းမၼ်းလႆႈ သမ်ႉပေႃးဢမ်ႇၶႂ်ႈၸၢင်ႈလၢတ်ႈဝႃႈႁိုဝ် ဢီးလႄႈဝႃႈ တီႈၸၢႆးသိူဝ်းမၼ်း သမ်ႉပေႃးၶႂ်ႈၵူင်သူပ်းႁေတူၺ်း ႁဵတ်းၼၼ်ၼႆဢေႃႈ။ မိူဝ်ႈယၢမ်းၼင်ႇၼၼ်ၵေႃႈ ပဵၼ်လုၵ်ႈၸၢႆးမၼ်းၼၢင်း ၸင်ႇလၢတ်ႈၶိုၼ်ႈဝႃႈ ဢူဝ်းႁူဝ်း ပီႈႁဝ်းႁၢင်ႈလီတႄႉၶႃႈ မႄႈဢိူၺ်း။ မိူဝ်ႈယၢမ်းၼင်ႇၼၼ် မၼ်းၼၢင်းၵေႃႈ ၸင်ႇလႆႈပၼ်ႇတူဝ်ၼႄမၼ်းၼၢင်းၼိုင်ႈႁွပ်ႈသေဝႃႈ ၸွင်ႇႁဝ်းႁၢင်ႈလီ ႁၢင်ႈလီၸိူင်ႉႁိုဝ်လႃႇ ၵမ်းၼႆႉ။ ၸႂ်ႈယဝ်ႉၶႃႈ ၶုၼ်ယိင်းဢွၼ်ႇႁဝ်းၼႆႉ ႁၢင်ႈလီတႄႉဢေႃႈ။ မၼ်းၵေႃႈ ၼႅတ်ႈမႃးလၢတ်ႈတီႈလုၵ်ႈၼွင်ႉမၼ်းဝႃႈ ဢိုတ်းသူပ်းသူဝႆႉ ယႃႇပေလၢတ်ႈၼမ်လူးဢႃႈ ၵႂႃႇလႃႈ ၵဝ်တွင်ႉမႆႈၶဝ်ႈၼမ်တႃၼၼ်ႉၼႆၵေႃႈ။ ႁဵတ်းၼၼ်သေ ၶဝ်ၵေႃႈ ၸင်ႇလႆႈႁွတ်ႈမႃးထိုင်တီႈၼႂ်းပၢင်ပွႆးၼၼ်ႉယူႇယဝ်ႉ။ မိူဝ်ႈယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ ၸင်ႇမီးၽူႈယိင်းသိူဝ်ႈလႅင် ပၢႆႈလူင်းၶဝ်ႈမႃးတီႈၼႂ်းပၢင်ပွႆးၼၼ်ႉ။ ဝၼ်းမိူဝ်ႈၼႆႉ ပဵၼ်ဝၼ်းၶွပ်ႈၶူပ်ႇ ႁွတ်ႈမႃးထိုင် ထေႃႇဢသၢၵ်ႈ 80 ပီပၢႆ ၶဝ်ႈမႃးႁူမ်ႈပၢင်ပွႆးၼႆႉၵေႃႈ ပဵၼ်ၵူၼ်းဢၼ်မီးၸိုဝ်ႈမီးသဵင်လၢႆလၢႆၶႃႈၼႄႇ။ ယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ မႄႈပႃႈၵေႃႉၼႆႉၵေႃႈ ၸင်ႇလႆႈႁၼ်မႅၼ်ႈသႂ်ႇၼၢင်းသိူဝ်းမၼ်း ဢၼ်မီးယူႇႁိမ်းၸၢႆးသိူဝ်းမၼ်း။ ႁိူဝ်ႉ ၽူႈယိင်းၵေႃႉၼႆႉ ႁဵတ်းၸိူင်ႉႁိုဝ်လႄႈ မႃးယူႇတီႈၼႆႈၼႆႉ။ လိူဝ်သေၼၼ်ႉ ဢမ်ႇၵႃး ပႆႁၢင်ႈလီသေ မိူဝ်ႈၵူႈပွၵ်ႈပႃးထႅင်ႈၵွၼ်ႇ။